လွင်ႈဢၼ်ၼႆႉၵေႃႈ မၼ်းပဵၼ်လွင်ႈယႂ်ႇတႄႉတႄႉဝႃႈဝႃႈၶႃႈၼေႃႈ။ ပေႃးဝႃႈပီႈမႂ်ႇသႂ်မႃးလၢတ်ႈၼႄၼႆတႄႉ ၵူဝ်ၵူႈၵေႃႉတေၺႃးမိူၼ်ပီႈမႂ်ႇသႂ်ၼႆၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉ ပီႈမႂ်ႇသႂ်ၶွၼ်ႈၶၢင်ႈ ဢၼ်ၶွမ်းမႅၼ်ႉပိူၼ်ႈၵေႃႈၼမ် ယဝ်ႉၵေႃႈ ပေႃးဝႃႈပိူၼ်ႈၶွမ်းမႅၼ်ႉမႃးၵေႃႈ ပီႈမႂ်ႇသႂ်ႁၢမ်ႈတွပ်ႇပိူၼ်ႈ ၶႂ်ႈဝႃႈၵူႈၵေႃႉၼၼ်ႉၼႃႇၼေႃႈ။ ယဝ်ႉၵေႃႈ ပီႈမႂ်ႇသႂ်ႁၢမ်ႈဢလိူၵ်ႈဢလီႇၵႂႃႇၸႂ်ႉပဵၼ်တုၵ်ႉၵတႃႇဢၼ်လဵဝ်ၵၼ်။ ယဝ်ႉၵေႃႈ ပေႃးဝႃႈႁဝ်းတႅမ်ႈၵေႃႈ ႁဝ်းသမ်ႉတႅမ်ႈမိူၼ်ၵၼ်ၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈႁဝ်းႁဵတ်းၸိူင်ႉၼႆ ၵႆႉၵႆႉႁဵတ်းၼႆ မၼ်းလႆႈၶႃႈၼႃႇ။ ၾဵတ်ႉပုၵ်ႉပိူၼ်ႈတေဝွၵ်ႉၶွမ်းမႅၼ်ႉႁဝ်းၵမ်းလဵဝ်ၶႃႈၼေႃႈ။ ၶဝ်တေဢမ်ႇပၼ်ႁႂ်ႈႁဝ်းၶွမ်းမႅၼ်ႉပိူၼ်ႈ ယဝ်ႉၵေႃႈ ၶွမ်းမႅၼ်ႉတွပ်ႇပိူၼ်ႈၵေႃႈဢမ်ႇပၼ်ၸိူင်ႉၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ ၽူတ်ႉၵေႃႈ ၶဝ်တေဢမ်ႇပၼ်ႁဝ်းၽူတ်ႉၸိူင်ႉၼႆၶႃႈ။ ပေႃးဝႃႈၶဝ်ႁၼ်ဝႃႈႁဝ်းၽူတ်ႉဢၼ် ႁဝ်းၶွမ်းမႅၼ်ႉဢၼ်ၵဝ်ႇဢၼ်လဵဝ် မိူၼ်ၸိူင်ႉတုၵ်ႉၵတႃႇတူဝ်ၵဝ်ႇတူဝ်လဵဝ် ဢၼ်ၶွမ်းမႅၼ်ႉဝႃႈ ၸူမ်းႁဝ်းၶႃႈ ၸူမ်းႁဝ်းၶႃႈ ၸိူင်ႉၼႆ မိူၼ်ၵၼ်ၵူႈၵေႃႉၵေႃႈဢမ်ႇလႆႈၶႃႈၼေႃႈ။ ၶဝ်တေၸႂ်ႉ AI ၼႆႉ တူတ်ႇၺႃး။ ပေႃးဝႃႈၶဝ်ႁၼ်ဝႃႈ ႁဝ်းၸႂ်ႉဢၼ်ၵဝ်ႇဢၼ်လဵဝ်ၼႆ ၺႃးၵမ်းလဵဝ် ပီႈမႂ်ႇသႂ်ၼႆႉၺႃးၶႃႈၼႃႇ။ မိူဝ်ႈၼႆႉၼႆႉ တင်းဝၼ်းပီႈမႂ်ႇသႂ်ဢမ်ႇၸၢင်ႈတွပ်ႇၶွမ်းမႅၼ်ႉပိူၼ်ႈၶႃႈၼေႃႈ။ မိူၼ်ၸိူင်ႉဝႃႈတေၽူတ်ႉၵေႃႈ မၼ်းဝႃႈ မၼ်းတေၸမ်ၵၢတ်ႇ မၼ်းတေဢမ်ႇပၼ်ႁဝ်းၽူတ်ႉထႅင်ႈ ဢၼ်ၼႆႉၼၼ်ႉၼေႃႈ။ မၼ်းၵေႃႈပိၵ်ႉပႅတ်ႈၵမ်းၼိုင်ႈ။ တႄႇဝႃႈၶမ်ႈၼႆႉ မိူဝ်ႈၵႆႈၼႆႉတႄႉၵေႃႈ ၶိုၼ်းၶွမ်းမႅၼ်ႉလႆႈဢွၵ်ႇၵွၼ်ႇၶႃႈၼႃႇ ၵူႈၵေႃႉၼႃႇ။ ၼၼ်ႉလႄႈ ယူႇတီႈၶဝ်တေတူတ်ႇၶျႅၵ်ႉတူၺ်းၼၼ်ႉၼႃႇၼေႃႈ ဝႃႈၶဝ်တေဢမ်ႇပၼ်ႁဝ်းၶွမ်းမႅၼ်ႉထႅင်ႈ တႃႇလၢႆၼႃႇရီႇ လၢႆၸူဝ်ႈမူင်း ၸိူင်ႉၼႆၼၼ်ႉၼႃႇ။ ၼႂ်းသူၼ်ပီႈမႂ်ႇသႂ်တႄႉ ၶႂ်ႈဝႃႈမွၵ်ႈ 7 ၸူဝ်ႈမူင်းၶႃႈၼႃႇ တီႈဢၼ်တီႈတႅမ်ႈလူင်းၵေႃႈဢမ်ႇလႆႈ ယဝ်ႉၵေႃႈ ဢၼ်တီႈၶွမ်းမႅၼ်ႉပိူၼ်ႈဢမ်ႇလႆႈၼႆၶႃႈၼေႃႈ။ ၶႂ်ႈဝႃႈမွၵ်ႈၵႃႈၼၼ်ႉ ဢၼ်ၼႆႉၵေႃႈ ၶႂ်ႈမႃးပၼ်ၾၢင်ႉၵူႈၵေႃႉၶႃႈၼေႃႈ။ ပေႃးဝႃႈႁဝ်းတေၶွမ်းမႅၼ်ႉၼႆ ပေႃးႁႂ်ႈပဵၼ်လွင်ႈလီလီတႄႉ ႁႂ်ႈႁဝ်းတႅမ်ႈဢဝ်ၶႃႈၼေႃႈ။ ယႃႇပေတႅမ်ႈမိူၼ်ၵၼ်ၵူႈပွၵ်ႈၼၼ်ႉၶႃႈ။ တုၵ်ႉၵတႃႇၵေႃႈမိူၼ်ၵၼ် ႁဝ်းယႃႇပေဢဝ်တူဝ်လဵဝ်ၶႃႈၼေႃႈ။ ႁႂ်ႈလၢႆႈၵႂႃႇလၢႆႈမႃး လၢႆႈၵႂႃႇလၢႆႈမႃး ၸိူင်ႉၼႆဢေႃႈၶႃႈၼႃႇ ၵူႈၵေႃႉၼႃႇ။ ၼင်ႇႁိုဝ်တေဢမ်ႇလႆႈၺႃးမိူၼ်ပီႈမႂ်ႇသႂ်ၶႃႈၼေႃႈ။ ဢမ်ႇဝႃႈႁဝ်းတေၵႂႃႇၶွမ်းမႅၼ်ႉပိူၼ်ႈၵေႃႈလီ ပိူၼ်ႈမႃးၶွမ်းမႅၼ်ႉႁဝ်းၵေႃႈလီၼႆ ယႃႇပေၸႂ်ႉႁႂ်ႈမၼ်းပဵၼ်ဢၼ်ၵဝ်ႇဢၼ်လဵဝ်ၼၼ်ႉၶႃႈၼေႃႈ။ ၵေႃႈမႃးပၼ်ၾၢင်ႉၵူႈၵေႃႉၵႃႈၼႆႉၶႃႈၼေႃႈ။ တွၼ်ႈတႃႇပီႈမႂ်ႇသႂ်တႄႉၵေႃႈ မိူဝ်ႈလဵဝ်ၵေႃႈၶိုၼ်းလႆႈ ၶိုၼ်းၶွမ်းမႅၼ်ႉပၼ်ပိူၼ်ႈလႆႈၶိုၼ်းၼၼ်ႉၵေႃႈ ၵူၺ်းၵႃႈဝႃႈ ႁဝ်းတေၵႂႃႇၶွမ်းမႅၼ်ႉလူႉလူႉၵေႃႈဢမ်ႇလႆႈ ၵူႈၵေႃႉ မိူၼ်ၸိူင်ႉဝႃႈ ၶွမ်းမႅၼ်ႉႁဝ်းမီး 20 ၼႆ ႁဝ်းတေတွပ်ႇပုပ်ႉပုပ်ႉပပ်ႉပပ်ႉ ပုပ်ႉပုပ်ႉပပ်ႉပပ်ႉ ႁႂ်ႈၵႂႃႇၵူႈၵေႃႉၸိူင်ႉၼၼ်လႆႈ ႁဝ်းတွင်ႈၵွႆႈၵွႆႈတွပ်ႇၵမ်းလွႆးလွႆး မိူၼ်ၸိူင်ႉဝႃႈ ဢၼ်ၼိုင်ႈၶွမ်းမႅၼ်ႉၼႆႉ မၼ်းၸႂ်ႉၶၢဝ်းယၢမ်းမွၵ်ႈ 3 4 5 ဝိႁႃႉ ပရမၢၼ်းၼႆႉၼႃႇၼေႃႈ။ ပေႃးႁဝ်းတွပ်ႇလူႉလူႉလႃးလႃး ၶတ်းလွႆးမႃးဝၢင်းႁႂ်ႈတွပ်ႇၸိူင်ႉၼႆ ႁႂ်ႈဢဝ်လၢႆးဝႆးၼႆတႄႉ ဢမ်ႇလႆႈၶႃႈၼႃႇ။ ပီႈမႂ်ႇသႂ်ႁဵတ်းၼၼ်ၼၼ်ႉၼႃႇ မိူဝ်ႈဝႃးမိူဝ်ႈသိုၼ်းၼၼ်ႉၼေႃႈ ၶိုဝ်း ၸူမ်းဢေႃႈၶႃႈ ၶွပ်ႈၶုၼ်ၶႃႈ ၸိူင်ႉၼႆ မၼ်းပဵၼ်ၶေႃႈၵႂၢမ်းတီႈ သမ်ႉဢဝ်သမ်ႉထႅင်ႈႁႂ်ႈၼႆ မၼ်းၵေႃႈလႆႈၺႃးၼၼ်ႉၶႃႈၼေႃႈ။ ၵေႃႈၽႂ်တေဢမ်ႇၶႂ်ႈၺႃးၵေႃႈၾၢင်ႉၵၼ်ၶႃႈၼႃႇ ၵူႈၵေႃႉၼႃႇ။ တွၼ်ႈတႃႇၶလိပ်ႉၼႆႉၵေႃႈ ၸွႆႈၵၼ်သျႄး ႁႂ်ႈၵူၼ်းတီႈပႆႇႁူႉၼၼ်ႉ လႆႈႁူႉ လႆႈထွမ်ႇၸွမ်းၵၼ်ဢိတ်းၶႃႈ။ မိူၼ်ၸိူင်ႉဝႃႈ မီးဢူၺ်းၵေႃႉၼွင်ႉၼွင်ႉၶဝ် ပီႈပီႈၶဝ် မႃးၶွမ်းမႅၼ်ႉၼႆ ႁဝ်းၵေႃႈၶႂ်ႈတွပ်ႇၵူႈၶွမ်းမႅၼ်ႉၼၼ်ႉၼႃႇၼေႃႈ။ ဢမ်ႇဝႃႈတေပဵၼ်တုၵ်ႉၵတႃႇၵေႃႈယဝ်ႉ တႅမ်ႈမႃးၵေႃႈယဝ်ႉၼႆ ၶတ်းၸႂ်တွပ်ႇႁႂ်ႈပဵၼ်ၵူႈဢၼ် မၢင်ပွၵ်ႈႁဝ်းဢမ်ႇတွပ်ႇဝႆႉၼႆ ႁဝ်းၵေႃႈလႆႈၺႃးၼၼ်ႉၼႃႇ။ တႄႇဝႃႈ ပေႃးႁဝ်းၵွႆႈၵွႆႈတွပ်ႇၵႂႃႇၵမ်းဢၼ်ဢၼ်ႁေ မိူၼ်ၸိူင်ႉဝႃႈ ဢမ်ႇတွပ်ႇလူႉလူႉလႃးလႃး ဢမ်ႇတွပ်ႇဝႆးၼႃႇ ပုၼ်ႈတီႈတႄႉၵေႃႈ တေဢမ်ႇၺႃးၵွၼ်ႇ။ ယဝ်ႉၵေႃႈ ၼႂ်းလွင်ႈၸႂ်ႉတုၵ်ႉၵတႃႇ ၸႂ်ႉလိၵ်ႈၸိူဝ်းၼႆႉၵေႃႈ ႁဝ်းၵေႃႈပိၼ်ႇၵႂႃႇပိၼ်ႇမႃး ပိၼ်ႇၵႂႃႇပိၼ်ႇမႃး ၸိူင်ႉၼႆဢေႃႈၶႃႈၼေႃႈ ၵူႈၵေႃႉၼေႃႈ။ တွၼ်ႈတႃႇၵေႃႉလႂ်တီႈၵဵပ်းၶလိပ်ႉၼႆႉၼႆၵေႃႈ ၸွႆႈတဵၵ်းသျႄးပၼ်ပီႈမႂ်ႇသႂ်ဢိတ်းၼိုင်ႈၶႃႈၼႃႇ ၵူႈၵေႃႉၼႃႇ။ ၼင်ႇႁိုဝ်တႃႇၵေႃႉတေလႆႈႁူႉၸွမ်းၵၼ်ဝႆႉၼၼ်ႉၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇၵေႃႉလႂ်တီႈၶႂ်ႈႁႂ်ႈပီႈမႂ်ႇသႂ်လူင်းပၼ်လွၵ်းလၢႆးဢၼ်လႂ်ထႅင်ႈၵေႃႈ ၶွမ်းမႅၼ်ႉဝႆႉတႂ်ႈၶလိပ်ႉၼႆႉလႆႈၶႃႈၼႃႇ။ ပေႃးဝႃႈတၵ်ႉမႃးတီႈၶေႃႈၵႂၢမ်းတႄႉ ပီႈမႂ်ႇသႂ်တေၼၢၼ်းလႆႈတွပ်ႇၶႃႈၼေႃႈ။ သင်ဝႃႈတႅမ်ႈၶွမ်းမႅၼ်ႉဝႆႉတႄႉ ပီႈမႂ်ႇသႂ်တေဢၢၼ်ႇ ယဝ်ႉၵေႃႈႁဵတ်းၶလိပ်ႉလူင်းပၼ်ၵေႃႈ တေလႆႈ တေၸဵဝ်းလႆႈၶေႃႈတွပ်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ပိူၼ်ႈတၢင်ႇၵေႃႉၵေႃႈ တေလႆႈႁူႉၸွမ်းၼၼ်ႉၶႃႈၼႆ။ မိူၼ်ၸိူင်ႉဝႃႈ ႁဝ်းၶႂ်ႈႁူႉလွၵ်းလၢႆးဢၼ်လႂ်ဢၼ်ၼိုင်ႈၼႆ ပေႃးဝႃႈမီးၵူၼ်းၶႂ်ႈႁူႉမွၵ်ႈ 10 ၵေႃႉၶိုၼ်ႈ 20 ၵေႃႉၶိုၼ်ႈ ၸိူင်ႉၼႆ ပီႈမႂ်ႇသႂ်တေႁဵတ်းၶလိပ်ႉလူင်းပၼ်ယူႇယဝ်ႉၼၼ်ႉၶႃႈၼေႃႈ။ ၵိုတ်းလွင်ႈဢၼ်လႂ်ထႅင်ႈ ဢၼ်တီႈၵူႈၵေႃႉၶႂ်ႈႁႂ်ႈလူင်းပၼ်ထႅင်ႈၼႆၵေႃႈ ၶွမ်းမႅၼ်ႉဝႆႉလႆႈၶႃႈၼႃႇ။ တွၼ်ႈတႃႇၶလိပ်ႉၼႆႉတႄႉၵေႃႈ မႂ်ႇသုင်ၵူႈၵေႃႉယဝ်ႉၶႃႈ။ တူၺ်းလူး မိူဝ်ႈလဵဝ်ၼႆႉတႄႉ တိုၵ်ႉတေၼွၼ်းၼၼ်ႉၶႃႈၼေႃႈ။ ပေႃးဢမ်ႇမႃးလၢတ်ႈၵေႃႈ ၵူဝ်ဝႃႈလၢႆၵေႃႉတေၺႃးမိူၼ်လႄႈ ၵေႃႈလႄႈၼႅတ်ႈမႃးလၢတ်ႈပၼ်ၸိူင်ႉၼႆၶႃႈ။